မီးယိင်းသၢဝ်ဢွၼ်ႇၵေႃႉၼိုင်ႈ မၼ်းၼၢင်းဢုပ်ႇလၢတ်ႈၵႂၢမ်းႁၵ်ႉပႅင်းတေႃႇၸၢႆးၵႅဝ်ႈဢွၼ်တၢင်း။ ၸၢႆးၵႅဝ်ႈၵေႃႈ ယွမ်းႁပ်ႉဢဝ်တၢင်းႁၵ်ႉမဵတ်ႉတႃႇယိင်းသၢဝ်ၵေႃႉၼၼ်ႉယူႇ။ ယိင်းသၢဝ်ဢွၼ်ႇၵေႃႉၼၼ်ႉ ၵႆႉလၢတ်ႈဝႃႈ မၢၵ်ႇႁူဝ်ၸႂ်ႁဝ်း ဢမ်ႇမီးတီႈတူဝ်ႁဝ်း၊ မၢၵ်ႇႁူဝ်ၸႂ်ႁဝ်း မီးယူႇၸွမ်းပီႈၵႅဝ်ႈၵူႈၶၢဝ်းယၢမ်းဢေႃႈ။ ႁဝ်းလႆႈယူႇၵႂႃႇဢမ်ႇပႃးႁူဝ်ၸႂ် ၼႆယဝ်ႉ။ ပူၼ်ႉၵႂႃႇလိူၼ်ၼိုင်ႈ ယိင်းသၢဝ်ဢွၼ်ႇၵေႃႉၼၼ်ႉ ၶိုၼ်းလၢတ်ႈထႅင်ႈဝႃႈ မၼ်းၼၢင်းဢမ်ႇၸၢင်ႈၵူပ်ႉၵူႈၸွမ်းၸၢႆးၵႅဝ်ႈ ယွၼ်ႉပိူဝ်ႈပေႃႈမႄႈမၼ်းၼၢင်းဢမ်ႇပၼ်ၶႂၢင်ႉ။ ယဝ်ႉၵေႃႈ မၼ်းၼၢင်းလၢတ်ႈထႅင်ႈဝႃႈ ဢမ်ႇလႆႈၵူပ်ႉၵူႈၵၼ်သေတႃႉၵေႃႈ သိုပ်ႇပဵၼ်ဢူၺ်းၵေႃႉၵၼ်လႆႈယူႇ ၼႆယဝ်ႉ။ ယူႇဢမ်ႇပေႃးႁိုင် ယိင်းသၢဝ်ဢွၼ်ႇၵေႃႉၼၼ်ႉ ၵူပ်ႉၵူႈတင်းၵူၼ်းၸၢႆးတၢင်ႇၵေႃႉၵႂႃႇယဝ်ႉ။ ဝၢႆးသေဝၼ်းပွႆးၵူပ်ႉၵူႈယဝ်ႉၵႂႃႇ 2 ဝၼ်း ယိင်းသၢဝ်ဢွၼ်ႇၵေႃႉၼၼ်ႉ သႂ်ႇတူၺ်းၶူဝ်းတွၼ်ႈမိူဝ်ႈဝၼ်းၵူပ်ႉၵူႈ။ မၼ်းၼၢင်းႁၼ်ၶူဝ်းတွၼ်ႈဢၼ်ၼိုင်ႈသေ ႁွင်ႉႁႆႈၵမ်းလဵဝ်ယဝ်ႉ။ ၶူဝ်းတွၼ်ႈဢၼ်ၼၼ်ႉ ပဵၼ်မၢၵ်ႇႁူဝ်ၸႂ် မီးၼႂ်းၵွၵ်းၵႅဝ်ႈ၊ လိူတ်ႈၵေႃႈသမ်ႉပေႃးတဵမ်ၵွၵ်း။ တီႈၵွၵ်းၵႅဝ်ႈၼၼ်ႉ ၵိုၵ်းပႃးလိၵ်ႈၽိုၼ်ၼိုင်ႈ တႅမ်ႈဝႆႉဝႃႈ ႁေး မၢၵ်ႇႁူဝ်ၸႂ်သူၼႆႉ ယွင်ႇၼႃႇ၊ ႁူဝ်ၸႂ်ယွင်ႇသူမီးတီႈႁဝ်းဢိူဝ်ႈ၊ မၢၵ်ႇႁူဝ်ၸႂ်သူၼၼ်ႉ ႁဝ်းဢမ်ႇၶႂ်ႈလႆႈယဝ်ႉ၊ ဢဝ်ပၼ်ၽူဝ်သူသေလႄႈ ၼႆယဝ်ႉ။ ပေႃးဢမ်ႇႁၵ်ႉတႄႉ ယႃႇပေလၢတ်ႈၵဝ်း ႁႂ်ႈပိူၼ်ႈလႆႈမဝ်းယွင်ႇၸွမ်း။